မႂ်ႇသုင်ၶႃႈၵူႈၵေႃႉ။ ဝီႇတီႇဢူဝ်ႇၼႆႉၵေႃႈ ၶႃႈတေမႃးလၢတ်ႈၼႄ လိၵ်ႈဢင်းၵိတ်ႉ ပိၼ်ႇၽၢႆႇတႆး 20 ၶေႃႈငၢႆႈငၢႆႈ ဢၼ်ဝႃႈၼၼ်ႉၶႃႈဢေႃႈ။ ၼင်ႇႁိုဝ်ၵူႈၵေႃႉတေၸႂ်ႉႁူႉၸႂ်ႉမေႃ ၸႂ်ႉတွင်းလႆႈၼၼ်ႉၼႆ သဵင်ဢွၵ်ႇမၼ်းၵေႃႈ ၶႃႈႁဝ်းလႆႈသႂ်ႇဝႆႉပၼ်ပႃးယူႇ။ လိၵ်ႈဢင်းၵိတ်ႉ ပိၼ်ႇၽၢႆႇတႆး 20 ၶေႃႈငၢႆႈဢၼ်ၼႆႉ ပဵၼ်ၸိူင်ႉႁိုဝ်ၽွင်ႈ ပေႃးဝႃႈၼႆၸိုင် ၼင်ႇႁိုဝ်ၵူႈၵေႃႉတေဢမ်ႇသုမ်းၶၢဝ်းယၢမ်းၼၼ်ႉ ႁဝ်းၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၵူႈ။ Welcome ႁူမ်ၸူမ်းႁပ်ႉတွၼ်ႈ။ Give me a hand ၸွႆႈႁဝ်းဢိတ်းၼိုင်ႈ။ I can do it ႁဝ်းႁဵတ်းပဵၼ်လႆႈဢိူဝ်ႈ။ You can do it သူႁဵတ်းပဵၼ်လႆႈဢိူဝ်ႈ။ Come on, you can do it မႃးလႄႈ သူႁဵတ်းပဵၼ်လႆႈဢိူဝ်ႈၼႃ။ Come with me မႃးၸွမ်းႁဝ်းလႄႈ။ How about you ယဝ်ႉသူလူး။ How about this ယဝ်ႉဢၼ်ၼႆႉလူး။ Don't be late ယႃႇမႃးလႃႈၼႃ။ Don't say that ယႃႇလၢတ်ႈၸိူင်ႉၼၼ်။ Do it right ႁဵတ်းႁႂ်ႈထုၵ်ႇၼႃ။ Don't forget ယႃႇလိုမ်းၼႃ။ Don't forget to miss me ယႃႇလိုမ်းၸႂ်ထိုင်ႁဝ်းၼႃ။ I have to go ႁဝ်းတေလႆႈၵႂႃႇယဝ်ႉ။ Leave me alone ပၼ်ႁဝ်းယူႇၵေႃႉလဵဝ်လႄႈ။ Don't know why ဢမ်ႇႁူႉဝႃႈပဵၼ်သင်။ I don't know ႁဝ်းဢမ်ႇႁူႉ။ Don't do it ယႃႇႁဵတ်းမၼ်း။ Let's go ၵႂႃႇၵၼ်လႃႈ။ Don't cry ယႃႇႁႆႈယဝ်ႉ။ လိၵ်ႈဢင်းၵိတ်ႉ ပိၼ်ႇၽၢႆႇတႆး 20 ၶေႃႈငၢႆႈငၢႆႈ ၵူႈၵေႃႉလႆႈထွမ်ႇၵၼ်မႃးသုတ်းယဝ်ႉ။ ၵမ်းၼႆႉ ၶႃႈတေမႃးဢၢၼ်ႇပၼ် ၼိုင်ႈထႅဝ်သွင်ၵမ်း ၼင်ႇႁိုဝ်ၵူႈၵေႃႉ တေၸႂ်ႉႁူႉၸႂ်ႉမေႃ ၸႂ်ႉတွင်းလႆႈၼၼ်ႉ ႁဝ်းၵႂႃႇၽိုၵ်းဝႃႈတူၺ်းၸွမ်းၵၼ်ၶႃႈ။ Welcome ႁူမ်ၸူမ်းႁပ်ႉတွၼ်ႈ။ Welcome ႁူမ်ၸူမ်းႁပ်ႉတွၼ်ႈ။ Give me a hand ၸွႆႈႁဝ်းဢိတ်းၼိုင်ႈ။ Give me a hand ၸွႆႈႁဝ်းဢိတ်းၼိုင်ႈ။ I can do it ႁဝ်းႁဵတ်းပဵၼ်လႆႈဢိူဝ်ႈ။ I can do it ႁဝ်းႁဵတ်းပဵၼ်လႆႈဢိူဝ်ႈ။ You can do it သူႁဵတ်းပဵၼ်လႆႈဢိူဝ်ႈ။ You can do it သူႁဵတ်းပဵၼ်လႆႈဢိူဝ်ႈ။ Come on, you can do it မႃးလႄႈ သူႁဵတ်းပဵၼ်လႆႈဢိူဝ်ႈ။ Come on, you can do it မႃးလႄႈ သူႁဵတ်းပဵၼ်လႆႈဢိူဝ်ႈ။ Come with me မႃးၸွမ်းႁဝ်းလႄႈ။ Come with me မႃးၸွမ်းႁဝ်းလႄႈ။ How about you ယဝ်ႉသူလူး။ How about you ယဝ်ႉသူလူး။ How about this ယဝ်ႉဢၼ်ၼႆႉလူး။ How about this ယဝ်ႉဢၼ်ၼႆႉလူး။ Don't be late ယႃႇမႃးလႃႈၼႃ။ Don't be late ယႃႇမႃးလႃႈၼႃ။ Don't say that ယႃႇလၢတ်ႈၸိူင်ႉၼၼ်။ Don't say that ယႃႇလၢတ်ႈၸိူင်ႉၼၼ်။ Do it right ႁဵတ်းႁႂ်ႈထုၵ်ႇၼႃ။ Do it right ႁဵတ်းႁႂ်ႈထုၵ်ႇၼႃ။ Don't forget ယႃႇလိုမ်းၼႃ။ Don't forget ယႃႇလိုမ်းၼႃ။ Don't forget to miss me ယႃႇလိုမ်းၸႂ်ထိုင်ႁဝ်းၼႃ။ Don't forget to miss me ယႃႇလိုမ်းၸႂ်ထိုင်ႁဝ်းၼႃ။ I have to go ႁဝ်းတေလႆႈၵႂႃႇယဝ်ႉ။ I have to go ႁဝ်းတေလႆႈၵႂႃႇယဝ်ႉ။ Leave me alone ပၼ်ႁဝ်းယူႇၵေႃႉလဵဝ်လႄႈ။ Leave me alone ပၼ်ႁဝ်းယူႇၵေႃႉလဵဝ်လႄႈ။ Don't know why ဢမ်ႇႁူႉဝႃႈပဵၼ်သင်။ Don't know why ဢမ်ႇႁူႉဝႃႈပဵၼ်သင်။ I don't know ႁဝ်းဢမ်ႇႁူႉ။ I don't know ႁဝ်းဢမ်ႇႁူႉ။ Don't do it ယႃႇႁဵတ်းမၼ်း။ Don't do it ယႃႇႁဵတ်းမၼ်း။ Let's go ၵႂႃႇၵၼ်လႃႈ။ Let's go ၵႂႃႇၵၼ်လႃႈ။ Don't cry ယႃႇႁႆႈ။ Don't cry ယႃႇႁႆႈယဝ်ႉ။ ၵူႈၵေႃႉလႆႈထွမ်ႇၵၼ်မႃးသုတ်းယဝ်ႉ ပဵၼ်ၸိူင်ႉႁိုဝ်ၽွင်ႈ ပေႃးဝႃႈၼႆၸိုင် တႅမ်ႈပၼ်တၢင်းႁၼ်ထိုင်ဝႆႉ တီႈတႂ်ႈဝီႇတီႇဢူဝ်ႇၼႆႉလႆႈယူႇၶႃႈ။ ၶႃႈဝူၼ်ႉဝႃႈ လိၵ်ႈဢင်းၵိတ်ႉ ပိၼ်ႇၽၢႆႇတႆး 20 ၶေႃႈငၢႆႈငၢႆႈဢၼ်ၼႆႉ တေပၼ်တၢင်းႁူႉတၢင်းႁၼ် လၢႆလၢႆၵေႃႉလႆႈယူႇ။ ၶႃႈႁဝ်းၸင်ႇၵွႆႈမႃးထူပ်းၵၼ်တင်းၵူႈၵေႃႉထႅင်ႈ ၼႂ်းဝီႇတီႇဢူဝ်ႇၼႃႈၶႃႈၼႃ။ ၶႃႈႁဝ်း မွင်ႇမူဝ်ၶၢဝ် KC မႂ်ႇသုင်ၶႃႈ။